ပိူဝ်ႈဝႃႈ ႁဝ်းၶႃႈဢမ်ႇပိူင်ႇသင်လႄႈ ဢမ်ႇၸၢင်ႈဢဝ်သင်မိူဝ်းၵႂႃႇ ပုၼ်ႈတႃႇတၢင်းၸၢတ်ႈၼႃႈၼၼ်ႉၶႃႈ။ မႂ်ႇသုင်ၶႃႈ ဢေႃႈၶႃႈ တၢင်းၵျေးၸူးၽြႃးပဵၼ်ၸဝ်ႈ မီးႁႅင်းပုၼ်ႈတႃႇႁဝ်းႁႃးပီႈၼွင်ႉ လႆႈမႃးႁူပ်ႉထူပ်းၵၼ် ၼိူဝ်သၢႆလူမ်းၼႆႉ ထႅင်ႈပွၵ်ႈၼိုင်ႈယူႇၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ၶႃႈႁဝ်း မီးၶေႃႈၵႂၢမ်း ႁႂ်ႈလႆႈပၼ်ဢဵၼ်ပၼ်ႁႅင်း ႁူဝ်ၶေႃႈမၼ်းမီးဝႆႉဝႃႈ ႁဝ်းဢမ်ႇပိူင်ႇတူဝ်ၸဝ်ႈၵဝ်ႇ ၼႆၶႃႈဢေႃႈ။ ဢေႃႈၶႃႈ ႁဝ်းၶႃႈပီႈၼွင်ႉ ၵႆႉၵႆႉတေယၢမ်ႈငိၼ်းၼေႃႈ မၢင်ၸိူဝ်းၼႆႉၵေႃႈ တေလၢတ်ႈဢွၵ်ႇ ၼႂ်းၸႂ်ၼႂ်းၶေႃႈၵႂၢမ်းႁဝ်းၶႃႈ မီးဝႆႉဝႃႈ တူဝ်ၽႂ်တူဝ်မၼ်း ၸႂ်ၽႂ်ၸႂ်မၼ်းၼႆ ႁဝ်းၶႃႈၸၢင်ႈမေႃတုမ်ႉတွပ်ႇ ၶေႃႈၵႂၢမ်းၵၼ် ၸိူင်ႉၼႆ မီးပႃးၶႃႈၼေႃႈ။ တူဝ်ၽႂ်တူဝ်မၼ်း ၸႂ်ၽႂ်ၸႂ်မၼ်း ဢၼ်ဝႃႈၼၼ်ႉ ပေႃးႁဝ်းၶႃႈၵိုင်ႉၵၢင်ႉၶႆႈၸႂ်တႄႉ မၼ်းၵေႃႈတေၸိုဝ်ႈၸႂ်ႈယူႇၼေႃႈ။ ၵူၺ်းၵႃႈဝႃႈ တူဝ်ၽႂ်တူဝ်မၼ်း ၸႂ်ၽႂ်ၸႂ်မၼ်း ဢၼ်ဝႃႈၼၼ်ႉ ပွင်ႇဝႃႈ တူဝ်ၸဝ်ႈၵဝ်ႇ ပိူင်ႇတူဝ်ၸဝ်ႈၵဝ်ႇၼၼ်ႉၶႃႈ။ ၵူၺ်းၵႃႈဝႃႈ ႁဝ်းၶႃႈ ၵူၼ်းတင်းသဵင်ႈ ၵူၼ်းတင်းလၢႆၼႆႉ ၽူႈလႂ်ၵေႃႈ တူဝ်ၽႂ်တူဝ်မၼ်းၼၼ်ႉ ႁဝ်းၶႃႈဢမ်ႇပိူင်ႇၶႃႈ။ ၵွပ်ႈသင်လႄႈ ၶႃႈလၢတ်ႈၸိူင်ႉၼၼ်ၼႆ တႄႇဢဝ် ႁဝ်းၶႃႈၵိူတ်ႇလဵၵ်ႉမႃးၼႂ်းတွင်ႉမႄႈ ပဵၼ်တူဝ်ပဝ်ႇ တေႃႇထိုင်ႁဝ်းၶႃႈ လူႉသုတ်းသဵင်ႈႁၢႆဝၢႆး ဢသၢၵ်ႈသုတ်းၵႂႃႇ ၼႆၵေႃႈ ပဵၼ်တူဝ်ပဝ်ႇဝႆႉ တေလႆႈပူၼ်ႉၵႂႃႇ ၼႂ်းမိူင်းၵုင်းၵၢင်လူင်ၼႆၶႃႈ။ ၵွပ်ႈပိူဝ်ႈဝႃႈ ႁဝ်းၶႃႈဢမ်ႇပိူင်ႇသင်လႄႈ ဢမ်ႇၸၢင်ႈဢဝ်သင်မိူဝ်းၵႂႃႇ ပုၼ်ႈတႃႇတၢင်းၸၢတ်ႈၼႃႈၼၼ်ႉၶႃႈ။ မိူဝ်ႈႁဝ်းၶႃႈမႃးတူၺ်းၼႂ်းမိူင်းၵုင်းၵၢင်လူင်ႁဝ်းၶႃႈ ဢၼ်ႁဝ်းၶႃႈယူႇသဝ်း ဢၼ်ႁဝ်းၶႃႈပိူင်ႇဝႆႉယူႇ ၶူဝ်းၶွင်ဢုတ်ႉၸႃႇငိုၼ်းၶမ်း ႁိူၼ်းတႅၵ်ႈႁိူၼ်းတႃႇ ၵႃးၶႂ်ႈပိူင်ႇၶႃႈ။ မိူဝ်ႈဢၼ်သဵင်ႈသုတ်းႁၢႆဝၢႆးၵႂႃႇ ၼႂ်းမိူင်းၵုင်းၵၢင်လူင်ၼႆၸိုင် တၢင်းႁဝ်းၶႃႈပိူင်ႇၼၼ်ႉ ႁဝ်းၶႃႈတေလႆႈတမ်းဝၢင်းပႅတ်ႈ သဵင်ႈသဵင်ႈၶႃႈဢေႃႈ။ ၼိူဝ်ၼင်ႇဝႃႈၵေႃႈ ႁဝ်းၶႃႈဢမ်ႇပိူင်ႇၶႃႈ။ ဝၼ်းမိူဝ်ႈၼႆႉၶႃႈ ၼင်ႇႁိုဝ် ႁဝ်းၶႃႈတေလႆႈႁူႉပွင်ႇဝႃႈ ၽြႃးပဵၼ်ၸဝ်ႈၵူၺ်း ဢၼ်ပိူင်ႇ ၶူဝ်းၶွင်ဢုတ်ႉၸႃႇ ငိုၼ်းၶမ်းတင်းသဵင်ႈ တႄႇဢဝ်တူဝ်ၸႂ်ဝိၺိၺ်ႇ ၵူၼ်းႁဝ်းၶႃႈၵူႈၵေႃႉ မီးၼႂ်းမိုဝ်းၽြႃးပဵၼ်ၸဝ်ႈၶႃႈဢေႃႈ။ ၵွပ်ႈပိူဝ်ႈဝႃႈ ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ် ၶိူင်ႈပိူင် သၸ်ႉၸဝလႃႇ ၵႃႈမီးတင်းသဵင်ႈတင်းလူင်ၼၼ်ႉလႄႈ ဝၼ်းမိူဝ်ႈၼႆႉ ႁႂ်ႈႁဝ်းၶႃႈပီႈၼွင်ႉ ၶိုၼ်းၶႆႈၸႂ်ဝူၼ်ႉတူၺ်း ႁႂ်ႈလႆႈပွင်ႇလူင်ႉလႅင်း ၼႂ်းၶေႃႈၵႂၢမ်းတြႃးၽြႃးပဵၼ်ၸဝ်ႈၼၼ်ႉယူႇၶႃႈဢေႃႈ။ ၵွပ်ႈၼႆ ၼႂ်းၶေႃႈၵႂၢမ်းၽြႃးပဵၼ်ၸဝ်ႈ ဢၼ်မီးဝႆႉၼႂ်း 1 ၵေႃးရိၼ်ႇထု မၢႆ 6 တွၼ်ႈ 19 တင်း 21 ၼၼ်ႉၸိုင် သူဢမ်ႇႁူႉလွင်ႈဢၼ်တူဝ်ၶၼ်ႇထႃႇသူ ပဵၼ်ၵျွင်းပိၵ်ႈမၢၼ်ႇ ပုၼ်ႈဝိၺိၺ်ႇမူတ်းၸၢင်ႇၸဝ်ႈ ဢၼ်တႄႇယူႇၵႃႈၼႂ်းသူ ဢၼ်ၽြႃးပဵၼ်ၸဝ်ႈပၼ်သူ ဢိၵ်ႇတင်း သူဢမ်ႇပိူင်ႇတူဝ်ၶၼ်ႇထႃႇသူၼၼ်ႉႁိုဝ်။ ၽြႃးပဵၼ်ၸဝ်ႈ ဢဝ်တင်းၵႃႈၶၼ် ဢၼ်ယႂ်ႇၼႃႇသေလႄႈ သိုဝ်ႉဢဝ်သူယဝ်ႉ။ ပိူဝ်ႈၼႆလႄႈ ႁႂ်ႈတူဝ်ၶၼ်ႇထႃႇသူ ပဵၼ်တီႈယုၵ်ႉယွင်ႈ မုၼ်ၽုင်းၽြႃးပဵၼ်ၸဝ်ႈတႃႉ။ ဢေႃႈၶႃႈ ၶေႃႈၵႂၢမ်းတြႃးၽြႃးပဵၼ်ၸဝ်ႈ သၢင်းလၢင်းၼႄ လွင်ႈဢၼ်ဝႃႈ ၽြႃးပဵၼ်ၸဝ်ႈ ဢဝ်တင်းၵႃႈၶၼ်ယႂ်ႇၼႃႇ သိုဝ်ႉဢဝ်ႁဝ်း ဢၼ်ဝႃႈၼၼ်ႉ ပွင်ႇဝႃႈ ၸဝ်ႈယေႇသုၶရိၸ်ႈ ဢဝ်တင်းလိူတ်ႈမျၢတ်ႈမၼ်းၸဝ်ႈ သိုဝ်ႉဢဝ်ႁဝ်းၶႃႈ ထုတ်ႇဢွၵ်ႇ ႁႂ်ႈလႆႈပူၼ်ႉလွတ်ႈ လွတ်ႈလႅဝ်းသေ ၼႂ်းဝူတ်ႈဢပျတ်ႈ တၢင်းၽိတ်းလူင် ၵူၺ်းဢမ်ႇၵႃး ပူၼ်ႉလွတ်ႈဢွၵ်ႇသေၼႂ်းမိူင်းငရၢႆး။ ၵွပ်ႈၼႆ ၽြႃးပဵၼ်ၸဝ်ႈ ပၼ်ၵႃႈၶၼ်ဢၼ်ယႂ်ႇၼႃႇ သိုဝ်ႉဢဝ်ႁဝ်းၶႃႈ ထုတ်ႇဢဝ်ႁဝ်းၶႃႈ ႁႂ်ႈလႆႈပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈ ဢၼ်ၸႅတ်ႈၸၢင်ႇၼၼ်ႉလႄႈ ဝၼ်းမိူဝ်ႈၼႆႉၶႃႈ ၽြႃးပဵၼ်ၸဝ်ႈၵူၺ်း ပိူင်ႇ တူဝ်ၸႂ်ဝိၺိၺ်ႇႁဝ်းၶႃႈ တႃႇတေလႆႈယုၵ်ႉယွင်ႈပုၼ်ႈတႃႇ မုၼ်ၽုင်းၽြႃးပဵၼ်ၸဝ်ႈ တေလႆႈထၢင်ႇသႃးၼၼ်ႉၶႃႈဢေႃႈ။ ၵွပ်ႈပိူဝ်ႈဝႃႈ တူဝ်ႁဝ်းၶႃႈၼႆႉ ပဵၼ်ပိၵ်ႈမၢၼ်ႇ ၽြႃးပဵၼ်ၸဝ်ႈ တီႈဢၼ်ဝိၺိၺ်ႇမူတ်းၸၢင်ႇၽြႃးပဵၼ်ၸဝ်ႈ မႃးတႄႇယူႇသဝ်းယူႇ မီးဝႆႉၼႂ်းၸူဝ်ႈတႃႇသၢၵ်ႈႁဝ်းၶႃႈၼၼ်ႉလႄႈ ပဵၼ်ၽြႃးပဵၼ်ၸဝ်ႈ ပိူဝ်ႈၸူဝ်ႈတႃႇသၢၵ်ႈ ၵူၼ်းယုမ်ႇယမ်မၼ်းၸဝ်ႈ ၵူႈၵေႃႉၼၼ်ႉၶႃႈဢေႃႈ။ ၵွပ်ႈၼႆ ဝၼ်းမိူဝ်ႈၼႆႉ ႁဝ်းၶႃႈ ပီႈၼွင်ႉတင်းလၢႆၶႃႈ မိူဝ်ႈႁဝ်းၶႃႈမႃးႁပ်ႉဢဝ် ၸဝ်ႈယေႇသု ပဵၼ်ၸဝ်ႈၵႄႇၶျွတ်ႈၼၼ်ႉၸိုင် ဝိၺိၺ်ႇမူတ်းၸၢင်ႇ ၽြႃးပဵၼ်ၸဝ်ႈ တေမႃးတႄႇယူႇသဝ်းယူႇ ၼႂ်းတူဝ်ၶၼ်ႇထႃႇႁဝ်းၶႃႈ ဢၼ်ပဵၼ်ၵျွင်းပိၵ်ႈမၢၼ်ႇၸဝ်ႈၼၼ်ႉ ႁႂ်ႈလႆႈမႃးဢုပ်ႉပိူင်ႇဢုပ်ႉထိင်း ပုၼ်ႈတႃႇတူဝ်ၸႂ်ဝိၺိၺ်ႇႁဝ်းၶႃႈ တေလႆႈယုၵ်ႉယွင်ႈ ပုၼ်ႈမုၼ်ၽုင်းၽြႃးပဵၼ်ၸဝ်ႈ တေလႆႈထၢင်ႇသႃးၼၼ်ႉၼၼ်ႉဝႃႈၼၼ်ႉ ၼေႃႈ။ ဝၼ်းမိူဝ်ႈၼႆႉ ၶေႃႈၵႂၢမ်းတြႃးၽြႃးပဵၼ်ၸဝ်ႈ ၸင်ႇသၢင်ႈလၢင်းၼႄဝႃႈ ၵွပ်ႈပိူဝ်ႈႁဝ်းၶႃႈ ဢမ်ႇပိူင်ႇတူဝ်ၸဝ်ႈၵဝ်ႇၼၼ်ႉလႄႈ ဝၼ်းမိူဝ်ႈၼႆႉ ႁဝ်းၶႃႈပီႈၼွင်ႉ ဢဝ်တူဝ်ၸႂ်ဝိၺိၺ်ႇႁဝ်းၶႃႈ ႁႂ်ႈလႆႈဢၢပ်ႈပွင် ၼႂ်းမိုဝ်းၽြႃးပဵၼ်ၸဝ်ႈသေလႄႈ သိုပ်ႇဢသၢၵ်ႈလိပ်း ၼေႃႈ ပုၼ်ႈတႃႇမုၼ်ၽုင်းၽြႃးပဵၼ်ၸဝ်ႈ တေလႆႈထၢင်ႇသႃးၵႂႃႇမိူဝ်းၼႃႈသေၵမ်းၼႆ ဝၼ်းမိူဝ်ႈၼႆႉ ၶႂ်ႈဢဝ်တင်းႁူဝ်ၶေႃႈလွင်ႈဢၼ်ဝႃႈ ႁဝ်းဢမ်ႇပိူင်ႇတူဝ်ၸဝ်ႈၵဝ်ႇ ဢၼ်ဝႃႈၼၼ်ႉသေယဝ်ႉ ႁႂ်ႈလႆႈမႃးယိုၼ်ႈတွတ်ႈပၼ် ၵႃႈပီႈၵႃႈၼွင်ႉႁဝ်းၶဝ် မီးၸိူင်ႉၼင်ႇၼႆယူႇၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ၵႃႈပီႈၵႃႈၼွင်ႉ ၸိူဝ်းလႆႈထွမ်ႇလႆႈငိၼ်း ၵူႈၵေႃႉၵူႈၵူၼ်းယူႇၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။